ဢေႃႈၶႃႈ မႂ်ႇသုင် တင်းတၵ်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၸဝ်ႈၵူႈပႃး ၽူႈၵူၼ်းၵူႈၼၢင်း ဢွၼ်တၢင်းသုတ်း ယွၼ်းသူးႁႂ်ႈတၵႃႇ ၽူႈၵူၼ်းလဵဝ်ၶဝ် ဢဝ်တူဝ်ၸႂ်သွင်ပႃး ၵတ်းယဵၼ်သုတ်းသႃႇ မီးမင်ႇၵလႃႇသေၵမ်း ၼႆတီႈၶႃႈဢေႃႈ။ သိုပ်ႇသေၼႆႉၵေႃႈ မႃးႁူပ်ႉထူပ်း လၢႆးၵၢၼ် သူပ်းမဵတ်ႉတႃႇ ၼႆၶႃႈၼေႃႈ။ ဢမ်ႇလႆႈၺႃးၵၼ်ၵေႃႈ မႃးလၢႆဝူင်ႈလၢႆဢႃးတိတ်ႉယဝ်ႉ ၼႆၶႃႈၼေႃႈ။ ၵေႃႈ ပေႃးဝႃႈ ၸဝ်ႈၵေႃႈ တိုၵ်ႉၽိုၵ်းႁဵတ်း တတ်းတေႃႇယူႇ ၼႆၶႃႈၼေႃႈ။ ၵေႃႈ ၵမ်းႁႃမေႃမႃးလွႆးလွႆး ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၸဝ်ႈတေမႃးတိုၵ်းသူၼ်း သွင်သၢမ်ၶေႃႈၶႃႈၼေႃႈ။ ၼိုင်ႈၼႆႉပဵၼ် ႁႂ်ႈႁဵၼ်းၵႂၢမ်းၸႃႇပၢၼ်ႇၶႃႈၼႃႈ၊ ႁႂ်ႈႁဵၼ်းၵႂၢမ်းၸႃႇပၢၼ်ႇ။ သွင် ႁႂ်ႈႁဵၼ်းၵႂၢမ်းထႆး။ သၢမ် ၵပ်းၵၢႆႇလူၺ်ႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၶေႃႈထီႉၼိုင်ႈၼၼ်ႉ ႁႂ်ႈႁဵၼ်းလိၵ်ႈၸႃႇပၢၼ်ႇ ၼႆၶႃႈၼေႃႈ။ ႁဝ်းၸဝ်ႈ မိူဝ်ႈလိူၼ်သွင်သၢမ်လိူၼ်ပူၼ်ႉမႃးၼေႃႈ ၵေႃႈလႆႈဢၢၼ်ႇၺႃးၶၢဝ်ႇတီႈဝႃႈ မိူင်းၸႃႇပၢၼ်ႇၼႆႉ ၵူၼ်းၵိူတ်ႇမႂ်ႇၼႆႉ ဢမ်ႇပေႃးၶႂ်ႈမီးၶႃႈဝႃႈ၊ မီးၵေႃႈတေမီးၵမ်ႈၵေႇၶႃႈၼေႃႈ။ ၵမ်းၼႆႉ ၵူၼ်းသုင်ဢႃႇယု ႁိုဝ်ဝႃႈ ၵူၼ်းထဝ်ႈသမ်ႉၼမ်ၼႆၶႃႈဝႃႈၼႆ၊ ၵူၼ်းထဝ်ႈၼမ် ၵူၼ်းၵိူတ်ႇသမ်ႉဢေႇၼႆၼႆႉ မၼ်းမီးပၼ်ႁႃၸိူင်ႉႁိုဝ်ၼႆ မၼ်းတေၶၢတ်ႇရႅင်းငၢၼ်းၶႃႈၼႃႈ။ မိူင်းၶဝ်ၼႆႉ တေၶၢတ်ႇၵူၼ်းဝႆးရႅင်းငၢၼ်း၊ ဝႆးရႅင်းငၢၼ်းၼႆႉ ဝႆးၵူၼ်းဢႃႇယု ၶၢဝ်းဢႃႇယုၵူၼ်းႁဵတ်းၵၢၼ်ၼႃႈ။ မိူၼ်ႁွင်ႉဝႃႈ ၵူၼ်းလုၵ်ႈဢွၼ်ႇ ၵူၼ်းလူင်လႄႈ ၵူၼ်းထဝ်ႈၼႆၶႃႈၼေႃႈ၊ ၶၢတ်ႇၵူၼ်းလူင်ၶဝ်ၼႆႉ ၶၢတ်ႇဢၼ်ၵူၼ်းႁဵတ်းၵၢၼ်ၼေႃႈ။ ဝႃႈငၢႆႈငၢႆႈ ၶၢတ်ႇၵူၼ်းႁဵတ်းၵၢၼ်။ ၵမ်းၼႆႉ ပေႃးဝႃႈၶၢတ်ႇၵူၼ်းႁဵတ်းၵၢၼ်ၼႆယဝ်ႉၼႆ တီႈဢိုၼ်ႇၼႆ ၶဝ်တေလႆႈၼမ်းၶဝ်ႈဢႃႈၼႃႈ၊ တေလႆႈၼမ်းၵူၼ်းတီႈမိူင်းႁိမ်းႁွမ်းၼၼ်ႉၼႃႇ၊ ဢမ်ႇဝႃႈတေပဵၼ် မိူင်းမၢၼ်ႈ မိူင်းထႆးဢႃႈ မိူင်းဝႅတ်ႉၼၢမ်း မိူင်းဢၼ်ၸိူဝ်းၼႆႉ မိူင်းၵဝ်ႇလီၸိူဝ်းၼႆႉ ၶႃႈၼေႃႈ၊ ပိူၼ်ႈတေၵႂႃႇႁဵတ်း ပိူၼ်ႈတေၼမ်းၶဝ်ႈရႅင်းငၢၼ်းၼၼ်ႉၶႃႈၼႃႈ၊ တေမႃးႁဵတ်းၵၢၼ်တီႈမိူင်းၸႃႇပၢၼ်ႇ။ ၵူႈပွၵ်ႈတႄႉ မိူင်းၸႃႇပၢၼ်ႇၼႆႉ ၶဝ်ၵေႃႈတေၸႂ်ႉထႅၵ်ႉၼူဝ်ႇလူဝ်ႇၵျီႇပၢႆးၼမ်ၶႃႈၼေႃႈ၊ တေဢမ်ႇပေႃးၸၢင်ႈၵေႃႈ ၶဝ်တေၸၢင်ႈၵူၼ်းၼႂ်းမိူင်းၶဝ်ၼၼ်ႉၵူၺ်း။ ၼႆၵမ်းၼႆႉ ၶဝ်ၵေႃႈ ၸၢင်ႈႁဵတ်းႁိုဝ်ၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ဝၢင်းၽႅၼ်ၵၢၼ်ၵိူတ်ႇၶွင်ၶဝ်ၽိတ်းၽၢတ်ႇၼေႃႈ။ ၵေႃႈ ၵွပ်ႈပိူဝ်ႈဝႃႈ မိူင်းၶိုၼ်ႈယႂ်ႇယဝ်ႉၼႆ ၵူၼ်းၵေႃႈဢမ်ႇပေႃးၶႂ်ႈတႅင်ႇငၢၼ်း ဢမ်ႇပေႃးၶႂ်ႈၵိၼ်ၶႅၵ်ႇၵၼ်ၵႃႈႁိုဝ်ယဝ်ႉၵေႃႈ တႄႇလႃႈႁိူၼ်းၵေႃႈ ဢမ်ႇပေႃးၶႂ်ႈတႄႇယဝ်ႉၵေႃႈ ၵူၼ်းၵိူတ်ႇၵေႃႈမီးဢေႇၼေႃႈ။ ၵူၼ်းထဝ်ႈမီးၼမ် ၵွပ်ႈပိူဝ်ႈဝႃႈ ၵွပ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ပၢႆးယူႇလီပိူၼ်ႈၶႅမ်ႉ ႁူင်းယွၵ်ႈႁူင်းယႃ မေႃယႃပိူၼ်ႈၵေႃႈၶႅမ်ႉၼႆလႄႈ ၵူၼ်းသမ်ႉမီးဢႃႇယုယိုၼ်း ၵမ်းၼႆႉသမ်ႉ ၵူၼ်းၵိူတ်ႇသမ်ႉမီးၼႆလႄႈ ၼႂ်းၵၢင်မၼ်းၼႃႇ သမ်ႉၶၢတ်ႇၼႃႇ၊ ၼႂ်းၵၢင်မၼ်းသမ်ႉၶၢတ်ႇၼႃႇၼႆႉ သမ်ႉၶၢတ်ႇၵူၼ်းဢၼ်တႃႇတေႁဵတ်းၵၢၼ်ၼေႃႈ ဝႆးရႅင်းငၢၼ်းၼၼ်ႉမၼ်းၼႃႇ။ ၵမ်းၼႆႉၵေႃႈ မၼ်းတေပဵၼ်ၽွၼ်းလီၼႃႇ ၽွၼ်းလီတႃႇၵူၼ်းတၢင်းမိူင်းႁဝ်းၶႃႈၼေႃႈ။ ပေႃးဝႃႈ တေႃႈလဵဝ်ၼႆႉ ၽႂ်တိုၵ်ႉ ႁဝ်းဝႃႈ တေႃႈလဵဝ်ၼေႃႈ ပေႃးႁဝ်းႁၢင်ႈႁႅၼ်းဝႆႉ လုၵ်ႈဢွၼ်ႇႁဝ်း ဢႃႇယုၵႃႈႁိုဝ်ၵေႃႈဢမ်ႇဝႃႈၶႃႈၼႃႇ။ တေႃႈလဵဝ်ၼႆႉ ပေႃးႁၢင်ႈႁႅၼ်းဝႆႉ ႁႂ်ႈႁဵၼ်းၵႂၢမ်းၸႃႇပၢၼ်ႇၼႆၵေႃႈ ပေႃးတေလီၶႃႈၼေႃႈ။ ပေႃးဝႃႈ ၸူပ်းတၼ်း 10 မႃး ယၢင်ႇဝႃႈ ၸူပ်းတၼ်း 10 ႁိုဝ် 12 ၼေႃႈ ႁဝ်းၵေႃႈတေလႆႈပေႃးႁဵတ်း ႁဝ်းတၢင်ႇၼႆႉ ႁဝ်းတေမိူဝ်းႁဵၼ်းလိၵ်ႈတီႈမိူင်းၸႃႇပၢၼ်ႇၼႆၵေႃႈ ႁဵၼ်းၸွမ်း ႁဵတ်းၵၢၼ်ၸွမ်း ဢမ်ႇၼၼ်ၵေႃႈ ႁဝ်းမိူဝ်းႁဵတ်းၵၢၼ်ၵမ်းလဵဝ်ၼႆၵေႃႈ ထႃႈတေလႆႈယူႇၶႃႈၼႃႇ ပေႃးမေႃၵႂၢမ်းၶဝ်ၼႆႉ။ ဢၼ်ၼႆႉၵေႃႈပဵၼ်တိုဝ်ႉတၢင်းဢၼ်ၼိုင်ႈၶႃႈၼေႃႈ။ ပေႃးဝႃႈၵႂၢမ်းၶႄႇတႄႉ မၼ်းၵေႃႈလူဝ်ႇလႆႈမေႃ ဢၼ်ၼၼ်ႉတႄႉ မေႃၵႂၢမ်းတွင်းလူဝ်ႇလႆႈမေႃၶႃႈၼေႃႈ။ ပေႃးဝႃႈပီႈၼွင်ႉၶႄႇမၼ်းၵေႃႈမႃးၼမ် တင်းဝၼ်းတင်းဝၼ်း။ ၵမ်းၼႆႉ မၼ်းၸိုင်ၵႂၢမ်းၸႃႇပၢၼ်ႇၼႆႉ သူမ်မုတ်ႉဝႃႈ ပေႃးႁဝ်းလႆႈ ဢုပမႃႇ သူမ်မုတ်ႉဝႃႈ ပေႃးႁဝ်းလႆႈမိူဝ်းႁဵတ်းၵၢၼ်တီႈမိူင်းၸႃႇပၢၼ်ႇၼႆႉ ၵႃႈတွပ်ႇထႅၼ်းမၼ်းၵေႃႈ ငိုၼ်းဢၼ်ႁဝ်းတေလႆႈၼၼ်ႉၵေႃႈ တေလႆႈၼမ်ၼေႃႈ တေလႆႈၼမ်။ တီႈၼႆႈ ပေႃးဝႃႈႁဝ်းၵႂႃႇႁဵတ်းၵၢၼ်ပုၼ်ႉ 4 ပီၼႆႉၼႆႉ မၼ်းတေလႆႈၼမ်လိူဝ် ပေႃးႁဝ်းမႃးႁဵတ်းၵၢၼ်မိူင်းထႆး 4 ပီၶႃႈၼေႃႈ။ ပေႃးဝႃႈႁဵတ်းပုၼ်ႉ 4 ပီၼႆႉ ၽိူဝ်ႇၽိူဝ်ႇၼႆႉ တေလႆႈၼမ်လိူဝ်ႁဵတ်းတီႈမိူင်းထႆး 10 ပီၶႃႈယဝ်ႉၼႃႇ။ ဢၼ်ၼႆႉၵေႃႈပဵၼ်တိုဝ်ႉတၢင်းၼေႃႈ မဵဝ်းၼိုင်ႈၵေႃႈ ပေႃးဝႃႈလႆႈၵႂႃႇၵေႃႈလီ ဢမ်ႇလႆႈၵႂႃႇၵေႃႈလီ လႆႈၵႂႃႇၵေႃႈလီ ဢမ်ႇလႆႈၵႂႃႇၵေႃႈလီ ၵေႃႈလူဝ်ႇလႆႈ ၵႂၢမ်းၸႃႇပၢၼ်ႇၼႆႉ လီႁဵၼ်းဝႆႉၶႃႈၼႃႇ။ ပေႃးဝႃႈပေႃးမီးတိုဝ်ႉတၢင်းၼႆၵေႃႈ ပေႃးၶတ်းၸႂ်ၵေႃႈ တိုၼ်းၵႂႃႇလႆႈယူႇၶႃႈ။ ပေႃးဝႃႈ ဢဝ်လွင်ႈတၢင်းၵႂႃႇၶိုၼ်ႈၸၼ်ႉၸွမ်မႄႈၵႃႈၵေႃႈ တေလီၶႃႈၼေႃႈ။ လွင်ႈထီႉသွင် ပဵၼ်လွင်ႈလိၵ်ႈထႆး။ ဢေႃႈၶႃႈ လိၵ်ႈထႆးၼႆႉ မၼ်းၵေႃႈလူဝ်ႇလႆႈမေႃဝႆႉၶႃႈၼေႃႈ။ ပေႃးဝႃႈၼႂ်းၸၢဝ်းၶိူဝ်းတႆး တီႈဝႃႈမီးမိူင်း ၶေႃၶေႃၼႆႉ ပဵၼ်မိူင်းထႆးၼႆႉၵူၺ်းၼေႃႈၶႃႈ။ ၵွပ်ႈသင်ဝႃႈ ႁိုဝ်ႁဵၼ်းလႃႇ ဢၼ်ၼႆႉၼႆႉ ၼိုင်ႈ မၼ်းႁဵၼ်းငၢႆႈၼေႃႈ ႁဵၼ်းငၢႆႈ ယဝ်ႉၵေႃႈ လိၵ်ႈထႆးၼႆႉ မၼ်း ပိူၼ်ႈႁွင်ႉဝႃႈ မၼ်းမႃႇတထၢၼ် မၼ်းပဵၼ် ဢေႃႇၾီႇသျႄႇလီႇ ၼႃႇ။ ပေႃးႁဝ်းတေမႃးၶူၼ်ႉႁႃတၢင်းႁူႉ တႆးတႆးၼိူဝ်ၼိူဝ် ၼႂ်းၵူးၵိူဝ်ႇ ၼႂ်းၵူးၵိူဝ်ႇ ဝႃႈၼႆ ၼႂ်းၵူးၵိူဝ်ႇၼၼ်ႉၶႃႈၼႃႇ မၼ်းမီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပေႃးဝႃႈဢဝ်လိၵ်ႈမၢၼ်ႈသေႃးၼႆၵေႃႈ ဢမ်ႇပေႃးၶႂ်ႈၼမ်တိူဝ်ႉ၊ ဢဝ်လိၵ်ႈတႆးသွၵ်ႈႁႃၼႆၵေႃႈ ဢမ်ႇပေႃးၼမ်တိူဝ်ႉ။ ပေႃးဝႃႈဢဝ်လိၵ်ႈထႆးသွၵ်ႈႁႃၼႆ ၼႂ်းယူႇထုပ်ႉဝႃႈ ၼႂ်းၵူးၵိူဝ်ႇဝႃႈၼႆၵေႃႈ တေမီးၵူႈၸိူဝ်ႉၵူႈမဵဝ်းၼႃႇ။ ဢမ်ႇဝႃႈၶႂ်ႈႁဵၼ်းသင်ႁႃႉ ၶႂ်ႈၽိူမ်ႉထႅမ်တၢင်းႁူႉဝႃႈ ၶႂ်ႈလဵၼ်ႈလၢႆ တႆးတႆးၼိူဝ်ၼိူဝ်ႁႃႉၼႆၵေႃႈ ပေႃးႁဝ်းသိူတ်ႉၶဝ်ႈၵႂႃႇ ႁဝ်းသွၵ်ႈႁႃၶဝ်ႈၵႂႃႇၼႆၵေႃႈ မၼ်းၵေႃႈတေမီးၵူႈၸိူဝ်ႉၵူႈမဵဝ်း။ ၵူၺ်းၵႃႈဝႃႈ ႁဝ်းလူဝ်ႇမေႃၸႂ်ႉၶီးဝိူတ်ႉ လူဝ်ႇမေႃဢၼ်ၽိမ်း ဢၼ်ၵမ်းမၼ်း ဢၼ်ၶူၼ်ႉႁႃမၼ်းၼၼ်ႉၶႃႈၼႃႇ။ မိူၼ်ၸိူင်ႉႁဝ်းၸဝ်ႈၵေႃႈ ႁဝ်းယူႇမိူင်းထႆးၼႆၵေႃႈ ႁဝ်းၵေႃႈၶႂ်ႈႁဵၼ်းသင်ၼႆၵေႃႈ ႁဝ်းၵေႃႈၶူၼ်ႉႁႃၼႂ်းၼၼ်ႉၼႆၵေႃႈ ႁဵၼ်းၵေႃႈ မၼ်းၵေႃႈမေႃမႃးၶႃႈ။ ၵေႃႈမီးၵူႈၸိူဝ်ႉၵူႈမဵဝ်းၶႃႈ။ ဢမ်ႇဝႃႈပၢႆးယူႇလီႁႃႉ ယၢင်ႇပၢႆးပုၵ်ႇသွမ်ႈႁႃႉ ပၢႆးထႅၵ်ႉၼူဝ်ႇလူဝ်ႇၵျီႇႁႃႉ ပၢႆးၵူႈၸိူဝ်ႉၵူႈမဵဝ်းၶႃႈ မီးမူတ်းၶႃႈ။ ပေႃးဝႃႈဢဝ်လိၵ်ႈဢင်းၵိတ်ႉလူးၼႆ လိၵ်ႈဢင်းၵိတ်ႉၵေႃႈလီယူႇၶႃႈ။ လိၵ်ႈဢင်းၵိတ်ႉၵေႃႈလီ ၵူၺ်းၵႃႈဝႃႈ တေႁဵၼ်းလိၵ်ႈဢင်းၵိတ်ႉၼႆႉ မၼ်းၸႂ်ႉဝေးလႃးႁိုင်ၼႃႇ။ ပေႃးဝႃႈလိၵ်ႈထႆးၼႆႉ မၼ်းပွင်ႇၵႂၢမ်းၵၼ်ငၢႆႈ မၼ်းပွင်ႇၵႂၢမ်းၵၼ်ငၢႆႈ။ ယဝ်ႉၵေႃႈ ဢၼ်တီႈၼိုင်ႈမႃးၼႆႉ မၼ်းပေႃးႁဵၼ်းၵေႃႈ ၸႂ်ႉဝေးလႃးႁိုင်။ ယဝ်ႉၵေႃႈ သိုဝ်ႇဢၼ်ပဵၼ်လိၵ်ႈထႆးၵေႃႈၼမ် ဝႃႈၽဵင်းထႆး ဝႃႈဢၼ်ၼၼ်ႉဢၼ်ၼႆႉ ဝႃႈၼႆၵေႃႈ တေႃႈလဵဝ်ၵေႃႈ ၵူၼ်းၵေႃႈမေႃမႃးၼမ်တႄႉတႄႉယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းဝႃႈ ၼႆႉႁဝ်းၸဝ်ႈၶႂ်ႈ ယဝ်ႉၵေႃႈ တီႈၼိုင်ႈမႃးၼႆႉ ဝႃႈလိၵ်ႈထႆးၼႆႉ ၸိုင်မိူင်းထႆးၼႆႉ ပိတၵၢတ်ႈသၢမ်ၵွင်ၼႆႉ ပိူၼ်ႈႁဵတ်းဢွၼ်ႇလၢႆးဝႆႉမူတ်းယဝ်ႉၶႃႈၼႃႇ။ ပိူၼ်ႈႁဵတ်းဢွၼ်ႇလၢႆးဝႆႉသေမူတ်းယဝ်ႉၼႆႉ ပေႃးဝႃႈႁဝ်းၶႂ်ႈႁူႉလွင်ႈသင် ႁဝ်းၶႂ်ႈႁူႉလွင်ႈၵၢၼ်လူႇၵၢၼ်တၢၼ်းၼႃႇ ႁဝ်းၶႂ်ႈႁူႉဢၼ် ဢႃႇၼိသင်ႇၼၼ်ႉၶႃႈၼႃႇ ဢႃႇၼိသင်ႇ ဢႃႇၼိသင်ႇၼႆႉ ၵႂၢမ်းတႆးတေဝႃႈ ပေႃးႁဝ်းၶႂ်ႈဝႃႈ ႁဝ်းတၢၼ်းၼႆႉ ၽွၼ်းလီမၼ်းၶႃႈၼႃႇ ႁဝ်းတၢၼ်းဢၼ်ၼႆႉ ၽွၼ်းလီပဵၼ်သင် ႁဝ်းႁဵတ်းဢၼ်ၼႆႉ ၽွၼ်းၸၢင်ႈပဵၼ်သင်ၼႆၵေႃႈ ႁဝ်းသိူတ်ႉၶဝ်ႈၵႂႃႇ ႁဝ်းသွၵ်ႈႁႃၶဝ်ႈၵႂႃႇၼႆၵေႃႈ မၼ်းၵေႃႈတေၶိုၼ်ႈမႃးပၼ်ၵမ်းလဵဝ်ၶႃႈ။ ၼႂ်းပိတၵၢတ်ႈသၢမ်ၵွင်ၼၼ်ႉ တေၶိုၼ်ႈမႃးပၼ်ၵမ်းလဵဝ်ၶႃႈၼေႃႈ။ ၶႂ်ႈႁူႉသင်ၼႆၵေႃႈ မၼ်းပဵၼ်ဢွၼ်ႇလၢႆးၶႃႈၼႃႇ။ ၵူၺ်းၵႃႈ ဢွၼ်ႇလၢႆး တင်းၶဝ်ၼႆႉ ၶဝ်ဢမ်ႇၸႂ်ႈဝႃႈ ၶဝ်မႃးထၢႆႇဢၼ် ထၢႆႇၶႅပ်းႁၢင်ႈ ပိတၵၢတ်ႈႁေ ဢဝ်သႂ်ႇဝႆႉ ဢမ်ႇၸႂ်ႈၶႃႈ။ မၼ်းပဵၼ်တူဝ်လိၵ်ႈၵမ်းလဵဝ်ၶႃႈၼေႃႈ၊ ပဵၼ်ထႅၵ်ႉၵမ်းလဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ ဝႃႈမိူင်းမၼ်းၶိုတ်းၵၢပ်ႈဢႃႉၼေႃႈ။ ပိတၵၢတ်ႈမၼ်းၼႆႉ ပေႃးဢွၼ်ႇလၢႆးဢဝ်ၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈႁဵၼ်းဝႆႉၶႃႈၼေႃႈ လိၵ်ႈထႆးၶႃႈ။ ဢဝ်ဝႃႈ ႁဝ်းမႃးႁူင်းယႃ ဝႃႈႁဝ်းသိုဝ်ႉၶူဝ်းသိုဝ်ႉလဵင်း ဝႃႈတႆးတႆးၼိူဝ်ၼိူဝ် ဝႃႈၼႆၵေႃႈ လိၵ်ႈထႆးၵေႃႈ ပေႃးၵႃႉႁဝ်းၶၢႆ ဝႃႈၼႆၵေႃႈ ၵၢၼ်လူင်းလၢႆးမိုဝ်း ၵၢၼ်သဵၼ်းသၼ်ယႃး ဢၼ်ဝႃႈထူဝ်းသၢႆး မၼ်းၵေႃႈ လူဝ်ႇလႆႈႁူႉၼၼ်ႉၶႃႈၼႃႇ။ ဢေႃႈၶႃႈ တေႃႇၵႂႃႇပဵၼ် တွၼ်ႈထီႉသၢမ်ၼေႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၶႃႈၼႃႇ။ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼႆႉ ႁဝ်းၸဝ်ႈ ဢမ်ႇလႆႈမၵ်းမၼ်ႈဝႃႈ တီႈၼၼ်ႈတီႈၼႆႈၶႃႈၼေႃႈ။ ႁဝ်းၸဝ်ႈတေဝႃႈ ၼႆဝႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼႆႉ ပေႃးပဵၼ်ၵႂႃႇလႆႈၼႆၶႃႈၼေႃႈ ၶႂ်ႈႁႂ်ႈလူင်းပိုၼ်ႉတီႈၶႃႈၼႃႇ ပိူၼ်ႈႁွင်ႉဝႃႈ သိူဝ်ႇဝေး ၵႂၢမ်းထႆးဝႃႈ သမ်ႇရူတ်ႇ တူၺ်းဝႃႈ ၵူၼ်းတႆးႁဝ်းၼႆႉ မၼ်းၵူၼ်းတႆးၵေႃႈလီ ၵူၼ်းဢၼ်ယူႇၼႂ်းမိူင်းတႆးၼၼ်ႉၵႃႈ ၼႆၶႃႈၼေႃႈ။ ပေႃးဝႃႈ ဝဵင်းလႂ်ဝဵင်းၼၼ်ႉ ၵေႃလိၵ်ႈလၢႆး ဝဵင်းလႂ်ဝဵင်းၼၼ်ႉၼႆႉ လူဝ်ႇလႆႈလူင်းပိုၼ်ႉတီႈလႄႈ သိူဝ်ႇဝေး သမ်ႇရူတ်ႇ ဢိၼ်ႇထႃႇဝိဝ်း တူၺ်းၼေႃႈ ဝႃႈ ၵူၼ်းႁူဝ်ၼပ်ႉၵူၼ်းၼႆႉ 100 ပိူဝ်ႇသႅၼ်ႉၼႆႉ မေႃတႅမ်ႈလိၵ်ႈတႆးလၢႆၵေႃႉ မေႃဢၢၼ်ႇလိၵ်ႈတႆးလၢႆၵေႃႉ ဢႃႇယုၵႃႈႁိုဝ် ပဵၼ်ၵူၼ်းယိင်းႁႃႉ ၵူၼ်းၸၢႆး ၼႆၶႃႈၼႃႇ။ မၼ်းပိူၼ်ႈႁွင်ႉမီး ပိူၼ်ႈမီးပႅပ်ႇသမ်ႇရူတ်ႇၼႆၶႃႈၼႃႇ။ ယဝ်ႉၵေႃႈ ႁူႉယူႇလႄႈ ယဝ်ႉၵေႃႈ ဢၼ်ၸႃႉ ဢၼ်ႁူႉယူႇလႄႈ ဢၼ်ၸႂ်ႉလိၵ်ႈတႆးၼႆႉ ၵႆႉၸႂ်ႉယူႇႁႃႉ ၵႆႉၸႂ်ႉႁႃႉ ဢမ်ႇပေႃးၵႆႉၸႂ်ႉႁႃႉ ၼႆၵေႃႈ ဢၼ်ၼႆႉၵေႃႈ ထၢမ်ထႅင်ႈၼႃႇၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ႁဝ်းဝႃႈ မၼ်းတေလႆႈႁူႉဝႃႈ မၼ်းႁွင်ႉဝႃႈ မၼ်းတေလႆႈႁူႉဝႃႈ ၵူၼ်းမေႃၼႆႉ မေႃယဝ်ႉၵႃႈႁိုဝ် ဢမ်ႇမေႃၼၼ်ႉ မီးထႅင်ႈၵႃႈႁိုဝ် ၵွပ်ႈသင်လႄႈဢမ်ႇမေႃ ၼႆၵေႃႈ ႁဝ်းတေလႆႈႁူႉပၼ်ႁႃမၼ်း။ ပေႃးႁဝ်းႁူႉယဝ်ႉၼႆ ႁဝ်းတေလႆႈ ပေႃးဝႃႈပီၼႃႈၼႆၵေႃႈ ႁဝ်းၵေႃႈတေလႆႈဝၢင်းၽႅၼ်ႁေ သူင်ႇၶူးၵႂႃႇဝႃႈ ပိုၼ်ႉတီႈတီႈၼႆႈၼႆႉ မၼ်း ၵူၼ်းမေႃၼႆႉ ယင်းၼမ်ယူႇၼႆ ႁဝ်းတေၵႂႃႇသွၼ်ၶဝ်ၸိူင်ႉႁိုဝ် ႁဝ်းတေမီးလၢႆးတိုၵ်းသူၼ်းၸိူင်ႉႁိုဝ် ႁဝ်းတေမီးငူပ်ႉပမၢၼ်းလူင်းၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉၶႃႈၼႃႇ။ ပေႃးဝႃႈ ဢူင်းၵွၼ်းဝႃႈ ဢေႃးၵႃႇၼၢႆႇသေႇသျိၼ်း ႁဝ်းၶႃႈၼႃႇ တီႈမီးဝႆႉယူႇၼႆႉ မၼ်းလူဝ်ႇမီး ပိူၼ်ႈႁွင်ႉဝႃႈ ၶေႃႈမုၼ်းၶႃႈၼႃႇ၊ မၼ်းလူဝ်ႇမီးၶေႃႈမုၼ်း ဢမ်ႇၼၼ် တေႇတႃႇပဵတ်ႉ ယူႇၼႂ်းမိုဝ်းႁဝ်းၶႃႈ၊ လူဝ်ႇလႆႈမီးသထိတိ ဝႃႈယူႇၼႂ်းမိုဝ်းႁဝ်းၶႃႈ ဝႃႈႁဝ်းႁဵတ်းၵၢၼ်ၼႆႉ မၼ်းဢွင်ႇမၢၼ်ၵႂႃႇၵႃႈႁိုဝ်ယဝ်ႉ၊ မၼ်းပႆႇဢွင်ႇမၢၼ်တိူဝ်ႉ မွၵ်ႈၵႃႈႁိုဝ် မၼ်းမီးပၼ်ႁႃၸိူင်ႉႁိုဝ် မၼ်းၶွင်ႉၶမ်ၸိူင်ႉႁိုဝ်ၼႆၵေႃႈ ႁဝ်းတေလႆႈႁူႉဝႆႉၼၼ်ႉၼႃႇ။ လႄႈၵေႃႈ တေလႆႈမႃးဝၢင်းၽႅၼ်ၼႆၵေႃႈ ၵႂႃႇသွၼ်ထႅင်ႈၼၼ်ႉၶႃႈၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ performance management ၶႃႈၼႃႇ။ ဢေႃႈၶႃႈ မိူၼ်ၼင်ႇဝႃႈ ပေႃးဝႃႈမၼ်းလႆႈမႃးတူၺ်းၶျၢႆးလႅၼ်း လိၼ်လႅၼ် ဢၼ်ၼႂ်းမိူင်းထႆးၶႃႈၼေႃႈ ဢၼ်တီႈမီးတႆးႁဝ်းယူႇ ဢၼ်ဝႃႈပဵၼ် မႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ ၸိူဝ်းၼႆႉၵေႃႈ ၸွမ်းလိၼ်ၵေႃႈ မီးတႆးၶႃႈ။ ဢၼ်ၼႆႉမၼ်းၼေႃႈ ၵေႃလိၵ်ႈလၢႆးၼႂ်းမိူင်းထႆးၼႆႉၵေႃႈ မၼ်းလူဝ်ႇၵႂႃႇ လူင်းပိုၼ်ႉတီႈ သွပ်ႇထၢမ်တူၺ်းၶႃႈၼေႃႈ ဝႃႈ လုၵ်ႈၵူၼ်းၵဝ်ႇၼႆႉ ၵူၼ်းႁဝ်းဝႃႈ ဢႃႇယု ႁဝ်းတေၵႂႃႇထၢမ်လႆႈၼႃႇ မၼ်းတေမီးဢႃႇယု လႄႈၵေႃႈ ၵူၼ်းယိင်းၵူၼ်းၸၢႆး လႄႈၵေႃႈ ႁဵတ်းဢႃႇၸိပ်ႈဢီႈသင် ယူႇတီႈလႂ် ဢၼ်ၼၼ်ႉၼႃႇ ႁဝ်းတေလႆႈၵႂႃႇထၢမ်ၸိူင်ႉၼႆ လႄႈၵေႃႈ ပိူၼ်ႈႁွင်ႉဝႃႈ မီး แบบสอบถาม ၶႃႈၼေႃႈ လႄႈၵေႃႈ တေလႆႈႁူႉဝႃႈ မေႃလိၵ်ႈတႆးလၢႆၵေႃႉ မေႃလၢႆၵေႃႉ ၵွပ်ႈသင်မေႃ မီးၵူၼ်းမႃးသွၼ်ႁႃႉ လႄႈၵေႃႈ သွၼ်ယူႇလႄႈ ဢမ်ႇၸႂ်ႈႁႃႉၼႆ ႁဝ်းတေလႆႈႁူႉၸိူင်ႉၼႆ။ ဢၼ်ၼႆႉၵေႃႈ လီလႆႈလူင်းပိုၼ်ႉတီႈၶႃႈ ႁဝ်းတေလႆႈမီးၶေႃႈမုၼ်းၼႂ်းတူဝ်ၼႃႇ။ ႁဝ်းပဵၼ်ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼႆႉ ႁဝ်းပေႃးဝႃႈမီးၶေႃႈမုၼ်းၸိူင်ႉၼႆ ယူႇၼႂ်းမိုဝ်းၼႆႉ မၼ်းၵေႃႈ ပိူၼ်ႈႁွင်ႉဝႃႈ မၼ်းပဵၼ်တၢင်းၵၢၼ်ၼၼ်ႉၼႃႇၼေႃႈ။ ႁႂ်ႈမၼ်းႁဵတ်းၵၢၼ်လရတပ်ႉသႃၵူၼ်းၼႆႉ မၼ်းတွင်ႈမီး တေႇတႃႇပေႉ ႁိုဝ် ၶေႃႈမုၼ်းယူႇၼႂ်းတူဝ်ႁဝ်းၶႃႈ ယူႇၼႂ်းဢူင်းၵႂၢၼ်းၶွင်ႁဝ်း။ ႁဝ်းတေလႆႈၸႂ်ႉလိုင်းၸၼ်ၶေႃႈမုၼ်းၸိူဝ်းၼၼ်ႉၼႆႉ လႆႈမႃးဝၢင်းၽႅၼ်ၼႆႉ တေလႆႈၵႂႃႇသွၼ်တၢင်းၼၼ်ႉၶႃႈၼေႃႈ ဝႃႈပိုၼ်ႉတီႈလႂ် မီးၵူၼ်းဢမ်ႇႁူႉလၢႆၵေႃႉ မီးၵူၼ်းႁူႉလၢႆၵေႃႉ ႁဝ်းတေၸတ်းၵၢၼ်ၸိူင်ႉႁိုဝ်ၼႆၼၼ်ႉ။ ယွၼ်ႉပိူဝ်ႈၼၼ် ပေႃးဝႃႈႁဝ်းႁူႉၶေႃႈမုၼ်းၸိူဝ်းၼႆႉယဝ်ႉၼႆ ႁဝ်းတေလႆႈမႃးဝၢင်းၽႅၼ်ယုတ်ႉထသၢတ်ႈဝႃႈ ထႅင်ႈ 2 ပီ ထႅင်ႈ 3 ပီၼႆႉ ႁဝ်းတေဢဵၼ်းဢၢၼ်းႁႂ်ႈၶဝ်မေႃ ၸၢမ်းမေႃၼႆႉ တေႁႂ်ႈမၼ်းမေႃလိၵ်ႈတႆးသင်မူတ်းၼႆၵေႃႈ ႁဝ်းတေမီးၵၢၼ်ၸႂ်ႉလိၵ်ႈတႆးသင်မူတ်း ႁဝ်းတေမီးၵၢၼ်ၶႅင်ႇၶၼ်ၵၼ်ၼႂ်း ၶႄႉၶႅင်ႇၵၼ် လၢတ်ႈၵႂၢမ်းတႆးၵေႃႈလီ တႆးတႆးၼႆႉၼႆႉၵေႃႈလီ ဢၼ်ၸိူဝ်းၼႆႉၵေႃႈ ႁဝ်းတေမီးရၢင်းဝၼ်း တွၼ်ႈတႃႇ ပိူၼ်ႈႁွင်ႉဝႃႈ ทุนการศึกษา ဢိတ်းဢိတ်းဢွတ်းဢွတ်း ဝႃႈၼမ်ဝႃႈၵဵမ်ဝႃႈၼႆၵေႃႈ တေလႆႈမီးၸိူင်ႉၼႆလူင်းၵႂႃႇၼႃႇၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ် ၽူႈၵူၼ်းၵတ်ႉၵူၼ်းၶႅၼ်ႇႁဝ်းၶဝ် ၵူၼ်းႁဵတ်းၵၢၼ် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးႁဝ်းၶဝ် ဢမ်ႇဝႃႈမိူင်းလႂ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်တၢင်းႁၼ်ထိုင်ၼၼ်ႉၶႃႈ။ သင်ဝႃႈမီးယူႇယဝ်ႉၼႆၵေႃႈ ယိၼ်းလီယိၼ်းၸူမ်းၸွမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးၵႃႈၼႆႉၶႃႈဢေႃႈ။